မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ တေမႃးလၢတ်ႈၼႄ လၢႆးဢဝ်ဢႅပ်ႉ APP ဢၼ်လဵဝ်သေ လုတ်ႇၸၢၼ်လူင်းငဝ်းတူင်ႉ ၼိူဝ်ယူႇထုပ်ႉ လႄႈ ၼိူဝ်ၾဵတ်ႉသ်ပုၵ်ႉ ၼႆၶႃႈၼေႃႈ။ ဢေႃႈၶႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်း ႁဝ်းလူဝ်ႇလႆႈမီးဝႆႉ ဢၼ်ပဵၼ်ၶိူင်ႈ ၶရူမ်း လိူင်ၶဵဝ်လႅင်ၼႆႉၶႃႈၼေႃႈ။ မီးဝႆႉၼႆသေ ပေႃးယဝ်ႉ ၶဝ်ႈႁႃၼႆႉၼႆႉ သမ်ႉႁႃလႆႈၶႃႈ။ VIDEO DER ၼႆၶႃႈၼႃႈ။ ပေႃးယဝ်ႉ ၼဵၵ်းတီႈဢၼ်ႁႃမၼ်းၶႃႈ။ ၼဵၵ်းတီႈဢၼ်ႁႃမၼ်း ဢေႃႈၶႃႈ။ ပေႃးယဝ်ႉ တေလႆႈလုတ်ႇဢၼ်ၼႆႉၶႃႈ။ တၢဝ်းလူတ်ႇ APP ၼႆၶႃႈၼေႃႈ။ ပေႃးယဝ်ႉ သိုပ်ႇၼဵၵ်းဢၼ်ၼႆႉၶႃႈ။ တၢဝ်းလူတ်ႇၼႆႉၼႆၵေႃႈ တေႁွတ်ႈၶဝ်ႈၼႂ်းၶိူင်ႈၾူၼ်းၸဝ်ႈၵဝ်ႇ တေလႆႈမႃးဢၼ်မိူၼ်ၸိူင်ႉၼႆၼႆၶႃႈၼေႃႈ။ ပဵၼ်ဢၼ်ၼႆႉၶႃႈ။ ဢမ်ႇၼၼ် ၶဝ်ႈမႃးႁႃတူၺ်းၼႂ်း ပလေးသတူဝ်း VIDEO DER ဢဝ်မႃးၸၼ်ဢဝ်ၼႂ်း ပလေးသတူဝ်းၼႆႉၵေႃႈလႆႈၶႃႈၼေႃႈ။ ၸၼ်ဢဝ်ဢၼ်လႂ်ၵေႃႈလႆႈၶႃႈ။ HD ပေႃးပဵၼ်လႆႈတႄႉၵေႃႈ ၸၼ်ဢဝ်ဢၼ်တၢင်းၼိူဝ်သုတ်းၼႆႉၵေႃႈလႆႈၶႃႈၼေႃႈ။ ပေႃးယဝ်ႉ လၢႆးၸၼ်မၼ်း ၸၼ်ငဝ်းတူင်ႉသမ်ႉမိူၼ်ႁိုဝ်ၼႆ တေၼႄလၢႆးၸၼ်ငဝ်းတူင်ႉၼိူဝ်ၾဵတ်ႉသ်ပုၵ်ႉ ဢွၼ်တၢင်းၼႆႉၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈတီႈၼႂ်းၾဵတ်ႉသ်ပုၵ်ႉသေ ၶဝ်ႈတီႈငဝ်းတူင်ႉၼႆႉၶႃႈ။ တီႈငဝ်းတူင်ႉၼႆႉ တေမီးဢၼ်လႂ် 你告诉我一下。 တေၸၼ်တူၺ်းငဝ်းဢၼ်ၼႆႉၶႃႈၼေႃႈ။ ပြင်သစ်နိုင်ငံက တီထွင်ထုတ်လုပ်သူတစ်ယောက်ဟာ Hoverboard လို့ခေါ်တဲ့ jet engine တပ် လေပေါ်ပျံသန်းနိုင်တဲ့ ကိရိယာနဲ့ အင်္ဂလိပ်ရေလက်ကြားကို အောင်မြင်စွာ ဖြတ်ကျော်ပျံသန်းနိုင်ခဲ့ပါတယ်။ Frankie Zapata ဟာ အဲ့ဒီ ၵေႃႇပီႇလိင်ႉမႃးၼႆၶႃႈၼေႃႈ။ ပေႃးၵေႃႇပီႇလိင်ႉမႃးယဝ်ႉၼႆ ၶိုၼ်းမႃးၶဝ်ႈတီႈ သွပ်ႉဝႄး ဢႅပ်ႉ ဢၼ်ၸၼ်ဝႆႉမိူဝ်ႈၵႆႈၼၼ်ႉၶႃႈ။ ပေႃးၶဝ်ႈမႃးၸိူင်ႉၼႆၼႆ တီႈတႂ်ႈၼႆႉၵေႃႈ မၼ်းတေပေႃႇမႃး။ ပေႃးဢမ်ႇၼၼ်ၼႆၵေႃႈ ပေႃးဢမ်ႇပေႃႇမႃးၼႆၵေႃႈ ၼဵၵ်းႁႃတီႈၼိူဝ်ၼႆႉၵေႃႈလႆႈၶႃႈ။ ၼဵၵ်းႁႃတီႈၼိူဝ်ၼႆႉ ဢွၼ်တၢင်းသုတ်း ၼဵၵ်းသႂ်ႇတီႈယူႇထုပ်ႉ။ ပေႃးယဝ်ႉ ၼဵၵ်းတီႈၼိူဝ်ၼႆႉၶႃႈၼေႃႈ၊ ယႃႇပေၼဵၵ်းတီႈဢၼ် ၼႂ်းယူႇထုပ်ႉၼႆႉၶႃႈ။ ၼဵၵ်းထႅဝ်တၢင်းၼိူဝ်သုတ်း ဢဝ်မွတ်ႇပႅတ်ႈ။ ၶိုၼ်းမႃးၼဵၵ်းၵေႃႈ ႁိုင်ႁိုင်ႁိုင် မၼ်းတေပေႃႇ ဢၼ်တီႈၵူးသႂ်ႇၶိုၼ်းၼႆႉၶႃႈၼေႃႈ။ ပေႃးၼဵၵ်းဢၼ်ၵူးသႂ်ႇၶႃႈ ပေႃးယဝ်ႉ ၼဵၵ်းဢၼ်ႁႃ ဢေႃႈၶႃႈ ပႆၵႂၢမ်းၶႃႈၼေႃႈ။ ဢဝ်ဢၼ်ၼႆႉၶႃႈ။ တေပဵၼ်ဢၼ်ၼႆႉ တေပဵၼ်ဢၼ်ၼႆႉၶႃႈၼေႃႈ။ ပေႃးၼဵၵ်းဢၼ်လႅင်လႅင်ၼႆႉၶႃႈ၊ ၼဵၵ်းဢၼ်လႅင်လႅင်ၼႆႉ ပႆၵႂၢမ်းၶႃႈၼေႃႈ။ ဢၼ်ၼႆႉပဵၼ်သႅၼ်းဝီႇတီႇဢူဝ်ႇမၼ်းၵေႃႈ ဢဝ်တေဢဝ်သႅၼ်းဢၼ်လႂ် ၼႆႉပဵၼ်သႅၼ်းသုင်သုတ်းၼႆႉၶႃႈ။ ဢၼ်တၢမ်းမၼ်း ဢၼ်တၢမ်းထီႉသၢမ် ထီႉသီႇ ပေႃးဢဝ်ဢၼ်ပဵၼ် တီႈတႂ်ႈသုတ်းၼႆႉ ဢမ်ႇၸႂ်ႈၶႃႈ၊ တီႈဢၼ်မၢႆမၼ်းတႅမ်ႇလိူဝ်ပိူၼ်ႈၼႆႉၵေႃႈ တေဢမ်ႇၸႅင်ႈၼႆၶႃႈၼေႃႈ။ ပေႃးၶႂ်ႈဢဝ် MP3 ဢၼ်ပဵၼ်သဵင်မၼ်းလၢႆလၢႆ သမ်ႉလိူၵ်ႈဢဝ်တီႈၼိူဝ်ၼႆႉၶႃႈ။ တီႈၼႆႈသမ်ႉ ၶိုၼ်းမႄးတႅမ်ႈၸိုဝ်ႈၽဵင်းၼႆၶႃႈၼေႃႈ။ မႄးတႅမ်ႈၸိုဝ်ႈ ဢမ်ႇၸႂ်ႈၶႃႈ ဝႆႉၵွၼ်ႇ။ ပေႃးၼႂ်းယူႇထုပ်ႉတႄႉၵေႃႈ မႄးတႅမ်ႈၸိုဝ်ႈတီႈၼႆႈ။ ပေႃးယဝ်ႉ ၸၼ်တူၺ်းဝီႇတီႇဢူဝ်ႇၼႆၶႃႈၼေႃႈ။ မႃးၸၼ်တူၺ်း ၸၼ်တူၺ်း ဢၼ်ဝႆးသုတ်း ဢၼ်ၸၼ်သုတ်း။ ပေႃးပဵၼ်ဢၼ်ၼႆႉၼႆ ၸႅင်ႈ ၵေႃႈမၼ်းတေႁိုင်ၶႃႈၼေႃႈ။ ဢဝ်တူၺ်းဢၼ်ဢေႇသုတ်းၼႆႉ။ ဢေႃႈ တီႈၼႆႈၶႃႈ ၼႆႉတီႈတႅမ်ႈၸိုဝ်ႈမၼ်းၼၼ်ႉၶႃႈၼေႃႈ။ တီႈတႅမ်ႈၸိုဝ်ႈမၼ်းၼၼ်ႉၼႃႇ ႁဝ်းၶႂ်ႈတႅမ်ႈၸိူင်ႉႁိုဝ်ၼႆၵေႃႈ ၶိုၼ်းမႄးတႅမ်ႈၶႃႈၼႃႇ။ မႄးတႅမ်ႈတူၺ်း ငဝ်းတူင်ႉၼိူဝ် FAC Facebook ၼိူဝ် ၾဵတ်ႉသ်ပုၵ်ႉ ၼႆၶႃႈၼေႃႈ။ ဝႆႉ သတၢတ်ႉ တဝ်ႇလူတ်ႇ ၼႆၶႃႈ။ မၼ်းတေ ဢူဝ်ႈ သေႃးရီႇ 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 ၼႆၶႃႈ မၼ်းတေၶဝ်ႈမႃးတီႈၼႆႈ တေၸၼ်ၶႃႈၼႃႈ။ ဢေႃႈ ၸၼ်ယဝ်ႉၶႃႈ မၼ်းပဵၼ်ဢၼ်ဝၢႆးမၼ်းၼႃႇလႄႈ ၸၼ်ယဝ်ႉၶႃႈ။ ၵမ်းၼႆႉ ၶဝ်ႈမႃးတူၺ်းၼႂ်းၼႆႉၶႃႈၼႃႈ။ ၼႂ်း တဝ်ႇလူတ်ႇ တဝ်ႇလူတ်ႇ ဢေႃႈ ဢၼ်ၼႆႉတီႈၼႆႈၶႃႈ ဢၼ်ၼႆႉၶႃႈၼေႃႈ။ မၼ်းပဵၼ်လၢႆးဝၢႆးမၼ်းၼႆလႄႈ မၼ်းတေဢမ်ႇၸႅင်ႈၶႃႈ။ ပြင်သစ်နိုင်ငံက တီထွင်ထုတ်လုပ်သူ ဢေႃႈ ၼႆႉၶႃႈ မႃးၽႅဝ်တီႈၼႆႈ ပေႃးဝႃႈဢဝ်ဢၼ်ၸႅင်ႈသုတ်းၼႆၵေႃႈ မၼ်းတေႁိုင်ဢိတ်းၼၼ်ႉၶႃႈၼႃႇ။ မၼ်းသမ်ႉပဵၼ်လၢႆးၸၼ်ငဝ်းတူင်ႉတီႈၼိူဝ် ၾဵတ်ႉသ်ပုၵ်ႉ ၼႆၶႃႈၼေႃႈ။ ၸႂ်ႉၶိူင်ႈလဵဝ်။ ၵမ်းၼႆႉ ၶိုၼ်းမႃးဢဝ်ထႅင်ႈ ယူႇၼႂ်း ယူႇထုပ်ႉ မၢင် ၸဝ်ႈဝႆႉမၢင်ဢၼ်ႁႃ ယူႇထုပ်ႉ မၼ်းတေယၢပ်ႇ မၼ်းတေႁိုင်ဢိတ်းၶႃႈၼေႃႈ။ ပေႃးမႃးႁႃၼႂ်းၼႆႉ မၼ်းတေငၢႆႈ ႁႃတူၺ်း မွၵ်ႇႁူဝ်ၸႂ် ၸႂ်သႄႇမဝ်း ၼႆၶႃႈၼေႃႈ။ မွၵ်ႇႁူဝ်ၸႂ် ၸႂ်သႄႇမဝ်း ႁႃတူၺ်း မွၵ်ႇႁူဝ်ၸႂ် ၼဵၵ်းတီႈၼႆႈၶႃႈ။ ဢေႃႈၶႃႈ ပေႃးလိူၵ်ႈၽဵင်းယဝ်ႉၼႆ ၶိုၼ်းၼဵၵ်းဢၼ် သျႄး ၼႆၶႃႈၼေႃႈ။ ၼဵၵ်း ၶေႃႇပီႇ လိင်ႉ တီႈတႂ်ႈၼႆႉသေ ၶိုၼ်းမႃးတီႈၼႆႈ ၶိုၼ်းမႃးၼႂ်း ပေႃးမႃးတီႈၼႆႈၼႆၵေႃႈ တီႈတႂ်ႈၼႆႉ မၼ်းတေပေႃႇမႃးၶႃႈ။ ပေႃးသိုပ်ႇၼဵၵ်းၼႆႉၵမ်းလဵဝ်ၼႆၵေႃႈ မၼ်းၵေႃႈတေဢွၵ်ႇ ဢၼ်ၽဵင်းဢၼ်လိူၵ်ႈဝႆႉၼႂ်း ယူႇထုပ်ႉ ၼၼ်ႉၵမ်းလဵဝ်ၵေႃႈၶႃႈ။ တႄႉတႄႉၶႃႈၼႃႈ။ ဢေႃႈၶႃႈၼႆႉ ပေႃးလိူၵ်ႈၽဵင်းၵူၺ်းၼႆၵေႃႈ ပဵၼ်ဢၼ်ၼႆႉ၊ ပေႃးငဝ်းတူင်ႉၼႆၵေႃႈ မီးသွင်သဵၼ်ႈၵူၺ်းၼႆၵေႃႈၼေႃႈ။ သပ်းသင်ဝႃႈ မၼ်းပေႃႇမႃးတီႈတႂ်ႈၼႆၵေႃႈ ႁဝ်းၶိုၼ်းမႃးႁႃတီႈၼႆႈၶႃႈ၊ ၶိုၼ်းမႃးႁႃတီႈၼႆႈ။ ဢေႃႈ ၼဵၵ်းတီႈၼႆႈ၊ ၼဵၵ်းသႂ်ႇႁိုင် ပေႃးယဝ်ႉ ၼဵၵ်းသႂ်ႇဢၼ်ၵူႈႁိုင်ၼႆၶႃႈ၊ ၼဵၵ်းသႂ်ႇဢၼ်ၼႆႉ။ ဢေႃႈ ၼႆၶႃႈၼႃႈ။ ပေႃးယဝ်ႉၵူႈ ၼဵၵ်းသႂ်ႇၵမ်းသေ ၼႆၶႃႈ။ ၼႆႉပဵၼ်ၽဵင်း ဢဝ်လႂ်ၵေႃႈလႆႈၶႃႈၼေႃႈ။ ၼႆႉပဵၼ်ငဝ်းတူင်ႉမၼ်း ၸိူင်ႉၼႆၶႃႈ။ သမ်ႉတူၺ်းၽဵင်းမၼ်း ဢဝ်တူၺ်းဢၼ်ၼႂ်းၵၢင်ၼႆႉၶႃႈၼေႃႈ။ ဢဝ်ၸႂ်သႂ်ႇမဝ်း ၶိုၼ်းမႄးတႅမ်ႈၸိုဝ်ႈ မႄးတႅမ်ႈၸိုဝ်ႈ မွၵ်ႇႁူဝ်ၸႂ် ႁွင်ႉ ၸႂ်သႂ်ႇမဝ်း ၼႆၶႃႈၼေႃႈ။ သတၢတ်ႉတဝ်ႇၼေႃႈ မႃးတီႈၼႆႈၶႃႈ။ တိုၵ်ႉၸၼ်ၼႆၶႃႈၼေႃႈ။ တိုၵ်ႉၸၼ်ယူႇ တိုၵ်ႉၸၼ်ယူႇ။ တိုၵ်ႉတႄႇၶႃႈၼေႃႈ။ ဢေႃႈၶႃႈ ယဝ်ႉၶႃႈၼေႃႈ။ ၼႆႉတႄႉၵေႃႈ မၼ်းတေၽဵင်းၵႂၢမ်းဝႆႉၼႆလႄႈ မၼ်းတေၶဝ်ႈမီးၼႂ်း မိဝ်းသိၵ်ႉ ၸႂ်ႉၸႂ်ႉၵဝ်ႇၶႃႈၼေႃႈ။ မိဝ်းသိၵ်ႉ တဵမ်ႁႃတူၺ်းလႄႈ မွၵ်ႇႁူဝ်ၸႂ် ၼႆႉၶႃႈ ၼႆႉၶႃႈ။ ဢေႃႈၶႃႈ လႆႈၸႂ်ႉတိုဝ်း ဢႅပ်ႉ APP ဢၼ်လဵဝ်သေ ၸၼ်ငဝ်းတူင်ႉၼိူဝ် ၾဵတ်ႉပုၵ်ႉ လႄႈ ၼိူဝ် ယူႇထုပ်ႉ တႄႉ မီးၼင်ႇၼႆၶႃႈ။ ႁႂ်ႈၸႂ်ငၢႆႈလူမ်ၸႂ်ၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။